ၵႅပ်ႉၼိုင်ႈၵမ်း ႁဵတ်းဢဝ်ၼႃႈဢဝ်တႃ ႁဵတ်းၵႅင်ႈဢဝ်မၢၵ်ႇၼပ်ႉမႃးၵွင်ႉၶေႃး ပၢၵ်ႇၼႃႈပိူၼ်ႈႁဵတ်းသီႇသီႇမႃးမႃး တႄႉတႄႉဝႃႈဝႃႈ လပ်းလင်မႃးႁဵတ်းၵႂႃႇၵူႈလၢႆး မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ်ၸိူဝ်းၼႆႉ မၢင်ၵေႃႉဝႃႈမၢၼ်ႈ ဝႃႈတႆး ဝႃႈၽႃႇသႃႇလႃႇ ပေႃးပၢၵ်ႇၼႃႈလပ်းႁူလပ်းတႃ ၼမေႃး တတ်ႉသ ၽၵဝတေႃး ဢရႁတေႃး ဝႃႈဝႆႈၽြႃးၼႆႉ ပေႃးတၢၼ်ႇတီႈမိူင်းၼိပ်ႉပၢၼ်ႇလိပ်းဢႃႈ။ ဢေႃႈ ႁဝ်းသမ်ႉႁၼ်ၼိူဝ်ရုပ်ႈၼိူဝ်ၼၢမ်ႇၶၼ်ႇထႃႇ ဢၼိၸ်ႉၸတြႃးၵေႃႈဢမ်ႇႁၼ်ထိုင် တုၵ်ႉၶတြႃးဢမ်ႇႁၼ်ထိုင် ဢၼတ်ႉတတြႃးဢမ်ႇႁၼ်ထိုင် ၸိူဝ်းၼႆႉ ႁေႃးတြႃးသူပ်းပေႃးၼမ်ၼႆႉ တေႃႇတဝ်ႈဢသၢၵ်ႈပေႃးပဵၼ်ပၢၵ်ႇပီႁဵင်ပီၼႆႉၵေႃႈ မၼ်းၵႂႃႇလႆႈ မၼ်းမီးၸိူဝ်ႉမီးၽၼ်းၼိပ်ႉပၢၼ်ႇ ဢၵျၢင်ႉၸႃႇရိတ ဝႃႇရိတ ႁဝ်းမီး ဝႃႇရိတသိၼ် ဢၵျၢင်ႉၸႃႇရိတ မၼ်းပဵၼ်လွင်ႈတၢင်းၵႂႃႇၼႆၵေႃႈ မိူဝ်ႈႁေႇတုပၸ်ႉၸယေႃးၼႆႉ ပထၢၼ်းမၼ်းၵႂႃႇၼိပ်ႉပၢၼ်ႇယဝ်ႉ။ ဢၼ်ၼႆႉပဵၼ်ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ ဢမ်ႇၸႂ်ႈပဵၼ်တြႃးၸဝ်ႈမုၼ်ၸုမ်ႉ။ မိူဝ်ႈၼႆႉႁေႃးတြႃးလွင်ႈ ပရမတ်ႉထသၸ်ႉၸႃႇၼႆႉ ပၼ်ႁႄႉၼိုင်ႈ ၵွပ်ႈပိူဝ်ႈဝႃႈ ႁဝ်းႁႃးသတ်ႉတၵႃႇၼႆႉ မၼ်းၵိူတ်ႇမၼ်းတၢႆၼမ်ၼႃႇယဝ်ႉ မၼ်းလီယိၼ်းဢိမ်ႇယဝ်ႉ ၵိူတ်ႇယဝ်ႉၵေႃႈ သမ်ႉလႆႈၵိူတ်ႇထႅင်ႈ တၢႆယဝ်ႉ သမ်ႉတၢႆထႅင်ႈ ပဵၼ်ယဝ်ႉ သမ်ႉပဵၼ်ထႅင်ႈ လူႉယဝ်ႉၵေႃႈ သမ်ႉလႆႈလူႉထႅင်ႈ ပၼ်ႇၵႂႃႇပၼ်ႇမႃး တီႈၵဝ်ႇတီႈတဵင်ႈၼႆႉ ႁဝ်းလီယိၼ်းဢိမ်ႇ ယိၼ်းပိူဝ်ႇ ယိၼ်းၸၢၼ်ႈ ယိၼ်းၼၢႆႇ မိူၼ်မိူဝ်ႈဝႃး မိူဝ်ႈသိုၼ်းၼႆႉ လုၵ်ႈၸၢႆးႁဝ်း သွင်ၵေႃႉၼႆႉ သမုတိ တၢင်ႇၸိုဝ်ႈ ႁဵၵ်ႈႁွင်ႉဝႃႈ ၸၢႆးမွင်ႇ ၸၢႆးလႃႉမွင်ႇသုဝၼ်ႇၼ ၸၢႆးလူင်ဢႃႈ ဢွင်ႇမျၢတ်ႈၼႆႉ သဵင်ႈၵႂႃႇၼႆလူး ၽႂ်သမ်ႉၸမ်မၼ်းတၢႆ ၸဝ်ႈဝုၼ်းၸုမ်ႉၵေႃႈဢမ်ႇပၼ် ႁဝ်းၶႅၼ်းႁၵ်ႉၼမ်ၼႃႇလႃႈ မဵတ်ႉတႃႇပၼ် မိူၼ်လုၵ်ႈမိူၼ်လၢင်းႁဝ်း ၽႂ်ၵေႃႈဢမ်ႇပၼ်။